မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၶႃႈၶဝ်တင်းလၢႆ။ ထူပ်းၵၼ်ၼႂ်းၶၢဝ်းယၢမ်းၵၢင်ၶမ်ႈ ဝၼ်းပုတ်ႉ 31 ဝၼ်း 12 လိူၼ် ပီၶရိတ်ႉ 2025 ၶႃႈ။ ၶမ်ႈၶိုၼ်းဝၼ်း သူင်ႇသင်ႇပီၵဝ်ႇ တွၼ်ႈႁပ်ႉပီမႂ်ႇၶႃႈၼေႃႈ။ ၶမ်ႈၶိုၼ်းၼႆႉ ၶႃႈၶႂ်ႈယွၼ်းလၢတ်ႈၼႄပီႈၼွင်ႉၶဝ် ၶႂ်ႈယွၼ်းသူးပၼ်ပီႈၼွင်ႉႁဝ်းၶဝ် ဢၼ်ယူႇၼႂ်းမိူင်းတႆး ၼႂ်းလုၵ်ႈၵမ်ႇၽႃႇပွၵ်ႈပိုၼ်ႉၼႆႉၶႃႈၼေႃႈ။ ၶႂ်ႈယွၼ်းသူးပီႈၼွင်ႉၶဝ် ႁႂ်ႈပီႈၼွင်ႉၶဝ် လႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇသေလႄႈ ၼင်ႇၵႃႈလူဝ်ႇယႃႇ ၶႂ်ႈလႆႈၶႂ်ႈပဵၼ် ႁႂ်ႈၸဵဝ်းတဵမ်ထူၼ်ႈမူၼ်ႈၸႂ်။ လွင်ႈဢၼ်ပီၵဝ်ႇပူၼ်ႉၵႂႃႇ ပီမႂ်ႇႁွတ်ႈထိုင်မႃး ႁႂ်ႈဢၼ်လွင်ႈလီလီ လွင်ႈဢၼ်ပီႈၼွင်ႉၶဝ် ၶႂ်ႈလႆႈၶႂ်ႈပဵၼ် ႁႂ်ႈၶဝ်ႈမႃးၸွမ်းဝၼ်းပီမႂ်ႇ ပီ 2026 ၼႆႉၶႃႈၼေႃႈ။ ႁႂ်ႈၶဝ်ႈမႃးၸွမ်းပီႈၼွင်ႉၶဝ် ႁႂ်ႈပီႈၼွင်ႉၶဝ်ၵေႃႈ ယူႇလီ ၼင်ႇလဵင်ႉဢၢၼ်း ၶႂ်ႈလႆႈၶႂ်ႈပဵၼ် ႁႂ်ႈၸဵဝ်းတဵမ်ထူၼ်ႈ ၶႃႈၶဝ်ယူႇၵႃႈၼႆႉ ယွၼ်းသူးပၼ်ပီႈၼွင်ႉၶဝ်ၶႃႈၼေႃႈ။ ဢၼ်ဝႃႈ တွၼ်ႈႁပ်ႉပီမႂ်ႇ ဢၼ်ဝႃႈၼႆႉ ဢမ်ႇၸႂ်ႈပီမႂ်ႇတႆးၶႃႈၼေႃႈ၊ ပီမႂ်ႇတႆးပူၼ်ႉမႃးၶႃႈ။ ၼႆႉပဵၼ်ပီမႂ်ႇလုၵ်ႈၽႃႉ ပီ 2025 တေၶိုၼ်းလၢႆႈပဵၼ် 2026 ၶမ်ႈၶိုၼ်းဝၼ်းၼႆႉ 12 မူင်းၶႃႈၼေႃႈ။ ယဝ်ႉၵေႃႈ ဢၼ်ပီႈၼွင်ႉၶဝ်ၶႂ်ႈႁႂ်ႈၸဵဝ်းတဵမ်ထူၼ်ႈ ၼင်ႇၵႃႈလူဝ်ႇယႃႇ ႁႂ်ႈပီႈၼွင်ႉၶဝ် ယွၼ်းသူးဢဝ် ၶမ်ႈၶိုၼ်း 12 မူင်း တဵင်ႈၶိုၼ်း။ တူၵ်းတႃႇၶႃႈၶဝ်တႄႉ ၶႂ်ႈႁႂ်ႈပဵၼ်ဢၼ်လီ ၶဝ်ႈမႃးၼႂ်းၸၢတ်ႈပၢၼ် ၽႂ်ၵေႃႈ ၶႂ်ႈလႆႈၵူႈၵေႃႉၶႃႈၼေႃႈ။ ဢၼ်ၶႂ်ႈလႆႈလိူဝ်သေပိူၼ်ႈၼႃႇ ၼႂ်းၸၢတ်ႈပၢၼ် ဢၼ်လွင်ႈလီ လွင်ႈလီၵေႃႈ လႆႈမႃး၊ လွင်ႈႁၢႆႉ လွင်ႈၸၢဝ်းၵေႃႈ လႆႈမႃးၶႃႈၼေႃႈ။ ဝႃႈပီမႂ်ႇ ပီလႂ် ပီလႂ်ၵေႃႈ ပဵၼ်ၼႆၵႂႃႇၵူၺ်းၶႃႈဝႃႈ။ ပေႃးတေဝႃႈ တႄႉတႄႉၶႃႈတႄႉ။ ယဝ်ႉၵေႃႈ ပီႈၼွင်ႉၶဝ် ၼင်ႇဢၼ်ၶႂ်ႈလႆႈၼၼ်ႉ ႁႂ်ႈၸဵဝ်းတဵမ်ထူၼ်ႈသေ ၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ ၼႆသေလႄႈ ၶႃႈယူႇၵႃႈၼႆႉ ယွၼ်းသူးပၼ်ပီႈၼွင်ႉၶဝ် ၼင်ႇၵႃႈလူဝ်ႇယႃႇ ၶႂ်ႈလႆႈၶႂ်ႈပဵၼ် ႁႂ်ႈပေႉဝႃႈပေႉၸုင်ႇ ၵူႈၵေႃႉၵူႈၵူၼ်း ၼႂ်းလုၵ်ႈၵမ်ႇၽႃႇပွတ်းပိုၼ်ႉ ႁူဝ်ႁၢင်ၵၢင်ႁိမ်း ဢၼ်ႁဝ်းယူႇသဝ်းၵိၼ်သၢင်ႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇပွတ်းပိုၼ်ႉ။ ၶမ်ႈၶိုၼ်းမႃးၼႆႉ ၶႃႈမီးၸိူင်ႉၼႆၵူၺ်းၶႃႈ။ မႂ်ႇသုင်ၶႃႈ။